မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇလူၺ်ႈလွင်ႈၸဵတ်းလွင်ႈလီႁူႉလႄႈလီၾၢင်ႉ ၵၢၼ်ၸႂ်ႉတိုဝ်းသိုဝ်ႇတူင်ႇၵူၼ်းၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ ၽႂ်ၽႂ်ၵေႃႈ ၶဝ်ႈထိုင်သိုဝ်ႇတူင်ႇၵူၼ်း ၽႂ်ၽႂ်ၵေႃႈ ၶဝ်ႈထိုင်ဢိၼ်ႇထႃႇၼႅတ်ႉ ႁဵတ်းၸိူင်ႉၼႆၶႃႈၼႃ။ မၢင်ၸိူဝ်းၵေႃႈ ၸႂ်ႉတိုဝ်းသိုဝ်ႇသေၵေႃႈ လႆႈၽွၼ်းလီတင်းၼမ်တင်းလၢႆၵေႃႈမီး၊ မၢင်ၸိူဝ်းၵေႃႈ လႆႈယၢပ်ႇ လႆႈၶီ လႆႈသဵင်ႈငိုၼ်း လႆႈသုမ်းငိုၼ်း ယွၼ်ႉပိူဝ်ႈမၼ်းၼႆၵေႃႈမီး ႁဵတ်းၸိူင်ႉၼႆၶႃႈ။ ၼႂ်းတွၼ်ႈၼႆႉ တေယွၼ်းဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၸဵတ်းလွင်ႈလီႁူႉလႄႈလီၾၢင်ႉ ၵဵဝ်ႇၵပ်းလွင်ႈၵၢၼ်လဵၼ်ႈသိုဝ်ႇတူင်ႇၵူၼ်းလႄႈ ဢၼ်တီႈႁဝ်းၶႃႈ ဢမ်ႇၵိုင်ႇလီလႆႈႁဵတ်းၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ ၶဝ်ႁွင်ႉဝႃႈ check in real time ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မိူဝ်ႈလဵဝ်ၼႆႉ ႁဝ်းမီးဝႆႉယူႇတီႈလႂ် ယူႇတီႈဝၢၼ်ႈလႂ် ဝဵင်းလႂ် မိူင်းလႂ်ၼႆ ႁဝ်းၶႃႈ check in ဢၼ်ပဵၼ်ဢၼ်တႄႉမၼ်းၵမ်းလဵဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလၢတ်ႈလွင်ႈဢၼ်တႄႉမၼ်းဝႃႈ မိူဝ်ႈလဵဝ်ၼႆႉ ႁဝ်းမီးဝႆႉယူႇတီႈလႂ် ပေႃးဝႃႈၼႆၸိုင်ၼႆ ၵူၼ်းလၵ်ႉၵူၼ်းၸူၼ်ၶဝ်ၼၼ်ႉ ၶဝ်ၵေႃႈတေႁူႉဝႃႈ ႁဝ်းဢမ်ႇယူႇႁိူၼ်း ႁဝ်းမီးဝႆႉယူႇတီႈၼၼ်ႈတီႈၼႆႈ ႁဵတ်းၸိူင်ႉၼႆၼႆၼၼ်ႉၶႃႈၼႃၼေႃႈ။ ၵမ်းၼႆႉထီႉသွင်ၶႃႈ ၶႅပ်းႁၢင်ႈ ဢမ်ႇၼၼ်ၵေႃႈ ၶလိပ်ႉဝီႇတီႇဢူဝ်ႇၼႆၼေႃႈ ၶွင်လုၵ်ႈဢွၼ်ႇ ဢမ်ႇၼၼ်ၵေႃႈ လုၵ်ႈလၢၼ်ႁဝ်းၶႃႈလႄႈ ၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈ ၵႆႉၵႆႉထၢႆႇလူင်းၶႃႈၼေႃႈ ႁၢင်ႈလုၵ်ႈဢွၼ်ႇ ၶလိပ်ႉဝီႇတီႇဢူဝ်ႇလုၵ်ႈလၢၼ်ႁဝ်းၼႆၸိုင်ၼႆ ဢမ်ႇသင်ထုၵ်ႇၶႃႈ။ မၼ်းတေၸၢင်ႈမီးၵူၼ်းၼႆႉ လွမ်ဢဝ်ၵႂႃႇၸႂ်ႉတိုဝ်းလႆႈ ဢမ်ႇၼၼ်ၵေႃႈ ဢဝ်ၵႂႃႇတတ်းတေႃႇ ဢမ်ႇၼၼ်ၵေႃႈ ဢဝ်ၵႂႃႇၸႂ်ႉတိုဝ်းတီႈတၢင်းတီႈဢၼ် ဢမ်ႇၵိုင်ႇငၢမ်ႇ ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ပေႃးဝႃႈႁဝ်းၶႃႈမႃးတူၺ်းၶေႃႈထီႉသွင်ၼႆႉၼႆ မၢင်ၵေႃႉၶႃႈၼေႃႈ ပေႃးဝႃႈပဵၼ်ၵူၼ်းတီႈဢၼ်ပိူၼ်ႈမီးၸိုဝ်ႈသဵင်ယႂ်ႇလိုဝ်းလင် ဢမ်ႇၼၼ်ၵေႃႈ ပဵၼ်လုၵ်ႈၵူၼ်းၸိုဝ်ႈသဵင်ယႂ်ႇႁႃႉၼႆၼၼ်ႉတႄႉ ပိူၼ်ႈၵေႃႈႁူႉယူႇၶႃႈၼေႃႈဝႃႈ ဢၼ်ၼႆႉပဵၼ်လုၵ်ႈၼၢင်းၸိူင်းဝႃႈ လုၵ်ႈၵူၼ်းၸိုဝ်ႈယႂ်ႇၵေႃႉၼၼ်ႉၵေႃႉၼႆႉၼႆ မၼ်းၵေႃႈတေဢမ်ႇပဵၼ်သင်ဝႃႈၼႆသေတႃႉ ၵူၺ်းၵႃႈဝႃႈ ပေႃးဝႃႈပဵၼ်လုၵ်ႈလၢၼ်ႁဝ်း ႁဵတ်းၸိူင်ႉၼႆၼေႃႈ တိုၵ်ႉၵေႃႉလဵၵ်ႉၼႃႇၼႆ ႁဝ်းၶႃႈဢဝ်တၢင်ႇၵႂႃႇၼႆ ဢမ်ႇသင်ထုၵ်ႇၼႆ မၼ်းတေၸၢင်ႈပဵၼ်ၽေးလႆႈ ႁဵတ်းၼႆၶႃႈၼေႃႈ။ ႁဵတ်းသင်လႄႈဝႃႈၼၼ်ၼႆ ပေႃးဝႃႈပဵၼ်လုၵ်ႈၼၢင်းၸိူင်းၶဝ် ၸိုဝ်ႈသဵင်ယႂ်ႇ တီႈၶဝ်ၵႆႉဢွၵ်ႇသိုဝ်ႇယူႇတႄႉၵေႃႈ ၵူၼ်းတင်းၼမ်ၵေႃႈတေႁူႉယဝ်ႉဝႃႈ ႁၢင်ႈဢၼ်ၼႆႉ မၼ်းပဵၼ်ႁၢင်ႈၼွင်ႉၼၼ်ႉၼွင်ႉၼႆႉ ႁဵတ်းၼႆႁဵဝ်ၵေႃႈ ပေႃးဝႃႈမီးၵူၼ်းဢဝ်ၵႂႃႇႁဵတ်းဢမ်ႇလီဢမ်ႇလၵ်းၼႆ ၶဝ်ၵေႃႈတေႁူႉဝႃႈ ဢေႃႈ ၺႃးၵူၼ်းလၵ်ႉလွမ်ဢဝ်ၵႂႃႇႁဵတ်းဢမ်ႇလီဢမ်ႇလၵ်း ၼၼ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ပေႃးဝႃႈပဵၼ်လုၵ်ႈလၢၼ်တီႈႁိူၼ်းႁဝ်းၼႆ ပေႃးဝႃႈႁဝ်းၶႃႈတၢင်ႇၵႂႃႇ ဢမ်ႇသင်ထုၵ်ႇ ၺႃးပိူၼ်ႈဢဝ်ၵႂႃႇႁဵတ်းဢမ်ႇလီဢမ်ႇလၵ်းၼႆ ၵူၼ်းမၢင်ၵေႃႉပိူၼ်ႈၵေႃႈဢမ်ႇႁူႉၶႃႈလူးၼေႃႈဝႃႈ လုၵ်ႈဢွၼ်ႇၵေႃႉၼႆႉပဵၼ်လုၵ်ႈလၢၼ်လုၵ်ႈလၢင်းၽႂ်ၼႆ ဢမ်ႇသင်ထုၵ်ႇၼႆ မၼ်းၵေႃႈၸၢင်ႈပဵၼ်ၽေးၼႆၶႃႈၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၼႆၶႃႈဢေႃႈ ဝႂ်ၵပ်းတူဝ် တူဝ်ႁိူဝ်းမိၼ် ယဝ်ႉၵေႃႈ သၢၵ်ႈသေႇလၵ်းထၢၼ် ဢၼ်တီႈႁဝ်းၶႃႈၸွင်းဝႆႉ ဢၼ်မိူၼ်ၼင်ႇဝႃႈ ဢဝ်ဝႆႉႁွင်ႈလိုဝ်ႈ ႁဵတ်းၼႆၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈဢမ်ႇပေႃးလီထၢႆႇတၢင်ႇၼႆၼေႃႈ။ မၢင်ၵေႃႉၼႆႉ ပေႃးဝႃႈဢွၵ်ႇၶၢဝ်းတၢင်းၼႆၵေႃႈ တေၵျိူၵ်ႈထၢႆႇၶႃႈၼႃႇ။ ဢၼ်ၼႆႉ ဢမ်ႇဝႃႈပိူၼ်ႈဝႃႈႁဝ်းၶႃႈၼေႃႈ ဝႂ်ႁိူဝ်းမိၼ် ဝႂ်ဢွၵ်ႇၶၢဝ်းတၢင်းႁဝ်း လႄႈၸိူင်ႉၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းလႅၼ် ၵူၼ်းယွၵ်ႇၵူၼ်းလႅၼ် မိူဝ်ႈလဵဝ်ၼႆႉ ၶဝ်ပၵ်းတႃပႂ်ႉတူၺ်း ၶေႃႈမုၼ်းသုၼ်ႇတူဝ်ႁဝ်းၶႃႈဝႆႉယူႇ တႃႇသေႇယဝ်ႉ ႁဵတ်းၼႆၼႃႇ။ ၶေႃႈထီႉသီႇၶႃႈ ၶူဝ်းၶွင်ဢၼ်မီးၵႃႈၶၼ်ႁဝ်းၼေႃႈ ဢမ်ႇဝႃႈတေပဵၼ် သၢႆၶေႃး မုင်းၶူၺ်း ငိုၼ်း ပႃးၸဵမ်ထူင်ပႃး ဢၼ်ၵႃႈၶၼ်ယႂ်ႇ ဢၼ်ၶဝ်ႁွင်ႉဝႃႈ แบรนด์เนม ၾူၼ်းဢၼ်ၵႃႈၶၼ်ယႂ်ႇ ၵူႈၸိူဝ်ႉၵူႈလွင်ႈၶႃႈၼေႃႈ ၶိူင်ႈၸႂ်ႉၶူဝ်းတိုဝ်း ဢၼ်ၵႃႈၶၼ်ယႂ်ႇၶၼ်လူင် လႄႈၸိူင်ႉၼႆၼႆႉ ပေႃးပဵၼ်လႆႈတႄႉၵေႃႈ ဢမ်ႇပေႃးလူဝ်ႇလႆႈထၢႆႇတၢင်ႇၼႆ တေလွတ်ႈၽေးၼႆၶႃႈၼေႃႈ။ မၢင်ၵေႃႉသမ်ႉ တင်ႈၸႂ်တင်ႈၶေႃး ၶႂ်ႈထၢႆႇတၢင်ႇၶႃႈၼႃႇ။ မိူၼ်ၼင်ႇဝႃႈ ၵပဝ်ႇႁဝ်းၼႆႉ ပဵၼ်ၶွင်ဢၼ်ၵႃႈၶၼ်ယႂ်ႇ ပဵၼ်ဢၼ်မိၵ်ႈမၢႆၵႃႈၶၼ်ယႂ်ႇၼႆ တင်ႈၸႂ်ၶႂ်ႈထၢႆႇၼႄ ယဝ်ႉၵေႃႈတၢင်ႇႁႂ်ႈၼႄ ၸွင်ႇမႅၼ်ႈၶႃႈ။ ၵေႃႈၵၢပ်ႈပၢၼ်မိူဝ်ႈလဵဝ်ၼႆႉတႄႉ ဢမ်ႇသင်ထုၵ်ႇ မၼ်းၸၢင်ႈပဵၼ်ၽေးၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ဢၼ်ပဵၼ်ထူင်ပႃးၸိုဝ်ႈယႂ်ႇၸိူင်ႉၼႆၼႆႉ ပေႃးပိူၼ်ႈႁူႉဝႃႈ မၼ်းပဵၼ်ဢၼ်မီးမိၵ်ႈမၢႆၼႆ ဢမ်ႇသင်ထုၵ်ႇၼႆ မၼ်းၵေႃႈၸၢင်ႈပဵၼ်ၽေး ပိူၼ်ႈၸၢင်ႈလၵ်ႉ ယဝ်ႉၵေႃႈ ၵႂႃႇသိုပ်ႇၶၢႆထႅင်ႈႁႂ်ႈၼႆၼေႃႈ။ မၢင်ၵေႃႉၶႃႈၼႃႇ မၢင်ၵေႃႉၵေႃႈ ႁဵင်ၵဝ်ႇ ၶဝ်ၵေႃႈၵႂႃႇသိုဝ်ႉမႃးဢႅပ်ႇၵပဝ်ႇ ဢၼ်တီႈပဵၼ်မိၵ်ႈမၢႆၸိုဝ်ႈသဵင်ယႂ်ႇ ဢၼ်ႁွင်ႉဝႃႈ แบรนด์เนม ၵူၺ်းၵႃႈဝႃႈ ပဵၼ်ဢၼ်တူႉမၼ်းၼႃႇ ဢၼ်တူႉဢၼ်ပွမ်မၼ်းၵေႃႈမီးၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်တႄႉမၼ်းတႄႉၵေႃႈ ၵႂႃႇသိုဝ်ႉဢၼ်တူႉမၼ်းမႃးၸႂ်ႉႁႂ်ႈၼႆၼေႃႈ။ ၵူၺ်းၼႃႇဝႃႈ ၸူၼ်ၶဝ်သမ်ႉထၢင်ႇဝႃႈ ပဵၼ်ဢၼ်တႄႉမၼ်းၼႆ ႁႂ်ႈမႃးၸူၼ်ၵႂႃႇ ဢမ်ႇသင်ထုၵ်ႇၵေႃႈ သမ်ႉပဵၼ်ၽေးထႅင်ႈလူးၵွၼ်ႇႁႂ်ႈၼႆၼေႃႈ။ မႃးထႅင်ႈၶေႃႈထီႉႁႃႈၼႆၶႃႈ ၶႅပ်းႁၢင်ႈၼိဝ်ႉမိုဝ်းႁဝ်း ဢၼ်တီႈမၼ်းႁၼ်တႅၵ်ႇတႅၵ်ႇလႅၵ်ႈလႅၵ်ႈၼႆၶႃႈၼႃႇ ဢၼ်ၼႆႉၵေႃႈလီလႆႈၾၢင်ႉၼႆၶႃႈ။ လၢႆးၼိဝ်ႉမိုဝ်းႁဝ်းၼႆႉပဵၼ်ၶေႃႈမုၼ်းဢၼ်လမ်ႇလွင်ႈလႄႈ ၸၢင်ႈဢဝ်ၵႂႃႇပွမ်ႁဵတ်းလႆႈၼႃႇၼေႃႈ ပွမ်ႁဵတ်းတၢင်ႇၸိူဝ်ႉတၢင်ႇမဵဝ်းလႆႈၼႆ။ ၵွပ်ႈပိူဝ်ႈၼၼ်လႄႈ ၵွပ်ႈၼၼ်လႄႈၼႆ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈထၢႆႇၶႅပ်းႁၢင်ႈႁႃႉ ယုၵ်ႉၼိဝ်ႉမိုဝ်းဝႃႈႁင်ဝႃႈႁႂ်ႈၼႆၵေႃႈ လူဝ်ႇလႆႈသတိဢဝ်ၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈတေၵႆႉႁဵတ်းၸႃႉ ယုၵ်ႉၼိုင်ႈၼိဝ်ႉ ယုၵ်ႉမိုဝ်းသွင်ၼိဝ်ႉႁႂ်ႈၼႆ မိူၼ်ၼင်ႇႁဝ်းယုၵ်ႉၼိုင်ႈၼိဝ်ႉ မိူၼ်ၼင်ႇဝႃႈ လီၼႆ မၼ်းႁဵတ်းႁႂ်ႈႁၼ်လၢႆးၼိဝ်ႉမိုဝ်း ႁူမ်ႇယုပ်ႈပူင်ႉႁဝ်းၶႃႈၼႆႉလီၼႃႇၼႃႇ။ ဢၼ်ၼႆႉၵေႃႈ ၸၢင်ႈၺႃးၵူၼ်းလၵ်ႉၵူၼ်းၸူၼ်ၶဝ် ဢဝ်ၵႂႃႇၸႂ်ႉၼႂ်းတၢင်းတီႈဢမ်ႇလီလႆႈၼႆၶႃႈၼေႃႈ။ မႃးထႅင်ႈၶေႃႈထီႉႁူၵ်းၶႃႈ မၢႆၾူၼ်းႁဝ်း ယဝ်ႉၵေႃႈ ပၢႆႉလူတ်ႉပၢႆႉၵႃးႁဝ်း လႄႈၸိူဝ်းၼႆႉၼႆၶႃႈဢေႃႈ ယႃႇပေဢဝ်တၢင်ႇလႃးလႃးၼႆၶႃႈ။ ဢၼ်ၼႆႉလမ်ႇလွင်ႈတႄႉတႄႉၶႃႈၼႃႇ။ ၵူၼ်းတီႈဢၼ်ပိူၼ်ႈႁဵတ်းၶၢဝ်ႇႁဵတ်းႁၢင်ႈ ဢၼ်တီႈပိူၼ်ႈလႆႈႁဵၼ်းမႃးဝႃႈႁင်ၼႆ ၶဝ်တေႁူႉၶႃႈၼႆ။ ပေႃးဝႃႈၶဝ်တေတၢင်ႇႁၢင်ႈၼႆ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႃႈ ပိူၼ်ႈတေဢမ်ႇပိုတ်ႇမၢႆၵႃးၶႃႈၼႃႇ။ ၵွပ်ႈပိူဝ်ႈဝႃႈ မၢႆၵႃးၼႆႉၶႃႈၼႃႇ ပေႃးဝႃႈႁူႉယဝ်ႉၼႆ ႁူႉလႆႈၵမ်းလဵဝ်ဝႃႈ ၸဝ်ႈၵႃးပဵၼ်ၽႂ် ယဝ်ႉၵေႃႈ ယူႇဝၢၼ်ႈလႂ်ဝဵင်းလႂ် လႄႈၸိူဝ်းၼႆႉၼေႃႈ။ မိူၼ်ၼင်ႇဝႃႈ ပေႃးဝႃႈ ၸဝ်ႈၵႃးလမ်းၼႆႉ ၶဝ်လၢတ်ႈၼႄဝႃႈ ငဝ်းလၢႆးပိုၼ်ႉတီႈ တီႈၼၼ်ႈပဵၼ်ၼၼ်ပဵၼ်ၼႆဝႃႈၼႆ ယဝ်ႉႁဝ်းဢဝ်ႁၢင်ႈၵႃးၶဝ်ၼႆႉ တၢင်ႇပႃး ယဝ်ႉၵေႃႈ ဢမ်ႇပိၵ်ႉပၼ်မၢႆၵႃးၼႆ မၼ်းၸၢင်ႈပဵၼ်ၽေးထိုင်တူဝ်ၵူၼ်းၸဝ်ႈၵႃးၼၼ်ႉၵမ်းလဵဝ် ႁဵတ်းၼႆၶႃႈၼႆ။ ပိူၼ်ႈႁူႉလႆႈၵမ်းလဵဝ်ဝႃႈ ၵူၼ်းၼႆႉယူႇတီႈလႂ်ဝၢၼ်ႈလႂ်ဝဵင်းလႂ် ႁဵတ်းၼႆၼၼ်ႉၼႃႇ။ ၵွပ်ႈၼၼ်လႄႈ မၢႆၵႃးၼႆႉၵေႃႈ ဢမ်ႇလီဢဝ်တၢင်ႇၼိူဝ်တူင်ႇဝူင်း သိုဝ်ႇတူင်ႇဝူင်းၼႆၶႃႈ။ ၵမ်းၼႆႉ ၶေႃႈထီႉၸဵတ်းၼႆႉၶႃႈၼႃႇ လွင်ႈဢွၵ်ႇၶၢဝ်းတၢင်း။ လွင်ႈဢွၵ်ႇၶၢဝ်းတၢင်းၼႆႉၵေႃႈ လမ်ႇလွင်ႈၶႃႈၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈဢွၵ်ႇၶၢဝ်းတၢင်းၵႂႃႇတီႈဝၢၼ်ႈၼၼ်ႉဝဵင်းၼႆႉ ႁဝ်းၶႃႈၼႆႉၵေႃႈ ၶႂ်ႈတၢင်ႇၶႃႈၼေႃႈ။ မိူဝ်ႈလဵဝ် ႁဝ်းမႃးမီးဝႆႉယူႇတီႈဝဵင်းၼႆႉယဝ်ႉၼႃႇ၊ မိူဝ်ႈလဵဝ်ထိုင်တီႈၼၼ်ႈတီႈၼႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇဝႃႈပိူၼ်ႈဝႃႈႁဝ်းဢႃႇ ပႃးၸဵမ်တူဝ်ၶႃႈႁဝ်းၼႆႉၵေႃႈ ၵျိူၵ်ႈတၢင်ႇၼႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈ ၵႆႉတၢင်ႇၸိူင်ႉၼႆ ဢမ်ႇၸႂ်ႈၶႃႈ။ မၼ်းတေၸၢင်ႈပဵၼ်ၽေးၸိူင်ႉႁိုဝ်ၼႆ တီႈႁိူၼ်းႁဝ်းၼႃႇ ပေႃးပိူၼ်ႈႁူႉဝႃႈ ၵူၼ်းၵေႃႉၼႆႉၼႆႉ မၼ်းယူႇႁိူၼ်းၼႃႇ မိူဝ်ႈလဵဝ်ၼႆႉ မၼ်းမီးဝႆႉယူႇတီႈမိူင်းၼၼ်ႉမိူင်းၼႆႉ ၼႆ ဢမ်ႇသင်ထုၵ်ႇၶႃႈၼႃႇ။ တီႈႁိူၼ်းႁဝ်းၶႃႈၼၼ်ႉ ၸၢင်ႈမီး ၵူၼ်းလၵ်ႉၵူၼ်းၸူၼ်မႃးႁႃႉ ၼႆၼႆႉၼေႃႈ။ ပေႃးႁဵတ်းၼႆ ပီႈၼွင်ႉႁဝ်းၶႃႈ ဢၼ်လူဝ်ႇလႆႈၾၢင်ႉမဵဝ်းၼိုင်ႈၼႆႉ ၵူၼ်းလၵ်ႉၵူၼ်းၸူၼ် မၢင်ပွၵ်ႈမၢင်လႂ်ၼႆႉ ယႃႇပေဝူၼ်ႉဝႃႈ မၼ်းတေပဵၼ်ၵူၼ်းၵႆတူဝ်ႁဝ်းၵူၺ်းၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် မၼ်းပဵၼ်ၵူၼ်းၸမ်တူဝ်ႁဝ်းၵေႃႈပဵၼ်လႆႈ။ မိူၼ်ၼင်ႇမၢင်ၵေႃႉၼႆႉ ၶဝ်ႁူႉဝႃႈ ႁဝ်းပဵၼ်ၵူၼ်းယူႇၵူၺ်းၵေႃႉလဵဝ်ႁဵတ်းၼႆ ႁဵတ်းလႄႈ ပေႃးဝၼ်းၼိုင်ႈမႃး ၶဝ်ႁၼ်ဝႃႈ ႁဝ်းၵႂႃႇမီးဝႆႉယူႇတီႈဝဵင်းၼၼ်ႉ ႁဝ်းၵႂႃႇမီးဝႆႉယူႇတီႈမိူင်းၼၼ်ႉ ၶဝ်ၵေႃႈတေႁူႉဝႃႈ ၼၢင်းၵေႃႉၼႆႉ မၼ်းဢမ်ႇယူႇႁိူၼ်း ၸၢႆးၵေႃႉၼႆႉ မၼ်းဢမ်ႇယူႇႁိူၼ်း ႁဵတ်းၵေႃႈ ၸၢင်ႈမႃးလၵ်ႉၶူဝ်းၶွင်တီႈႁေႃတီႈႁိူၼ်းႁဝ်းၶႃႈလႆႈၼႆဢေႃႈ။ ၵွပ်ႈၼၼ်လႄႈ မိူဝ်ႈၽွင်းႁဝ်းဢွၵ်ႇၶၢဝ်းတၢင်းၼၼ်ႉၵေႃႈ ဢမ်ႇၵိုင်ႇလီလႆႈတႅမ်ႈတၢင်ႇၵမ်းလဵဝ်ၼႆၶႃႈၼႃႇ။ ပေႃးဝႃႈႁဝ်းၶႃႈၶႂ်ႈတၢင်ႇၼႆၵေႃႈ ႁဝ်းတၢင်ႇပွၵ်ႈၵမ်းလိုၼ်း ႁဝ်းတၢင်ႇၵမ်းလိုၼ်း မိူၼ်ၸိူင်ႉၼင်ႇဝႃႈ ႁဝ်းဢွၵ်ႇၶၢဝ်းတၢင်းယဝ်ႉယႃႇယဝ်ႉ ႁဵတ်းၸိူင်ႉၼၼ်ၵေႃႈလႆႈၼၼ်ႉၼႃႇၼေႃႈ မၼ်းတေတိူဝ်းလွတ်ႈၽေးၼႆၶႃႈ။ ဢၼ်ၼႆႉၵေႃႈပဵၼ်ၸဵတ်းလွင်ႈလီႁူႉလႄႈလီၾၢင်ႉ ၸဵတ်းလွင်ႈဢၼ်တီႈႁဝ်းၶႃႈ ဢမ်ႇၵိုင်ႇလီလႆႈတၢင်ႇၼိူဝ်ဢွၼ်ႊလၢႆႊၼႆၶႃႈၼေႃႈ။ သင်ႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ၵႆၽေးႁႂ်ႈလႆႈၸၢင်ႈဝႄႈၽေးၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ ဢဝ်မႂ်ႇသုင်ၶႃႈ။